ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းလႄႈၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ထႅင်ႈ။ ဝၢႆးသေသိုၵ်း TNLA ဢဝ်ႁႅင်းသိုၵ်းၶဝ်ႈမိပ်ႇ SSPP သေ သွင်ၽၢႆႇပဵၼ်ပၢင်တိုၵ်းၵၼ်ယဝ်ႉ TNLA သူင်ႇလိၵ်ႈၸူး SSPP ၼႆၶႃႈၼေႃႈ။ မိူဝ်ႈဝၼ်းထီႉ 18 ဝၼ်းလိူၼ်ၸုၼ်ႇ ပီ 2025 ၼွင်ႁၢၼ် ၼႆၶႃႈၼေႃႈ။ ဢၼ်ၼႆႉၵေႃႈတႅမ်ႈမႃးၶႃႈၼေႃႈ။ ဝၢႆးသေ သိုၵ်းပလွင် TNLA ဢဝ်ႁႅင်းသိုၵ်းမွၵ်ႈ 80 ပၢႆ ၶိုၼ်ႈလေႃႇတိုၵ်းတပ်ႉပၢင်သဝ်း SSPP/SSA တီႈ တပ်ႉပၢင်သဝ်းပၢင်ၶိူဝ်းၸိူၵ်ႈ တႃႇသိမ်းလႆႈတပ်ႉပၢင်သဝ်း တပ်ႉသိုၵ်းၸိုင်ႈတႆး SSPP ၼႂ်းဢိူင်ႇႁူးသူၼ် ၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇယဝ်ႉၼၼ်ႉ ၽၢႆႇသိုၵ်း TNLA လၢတ်ႈဝႃႈ တေထိင်းသိမ်း တေဢမ်ႇႁႂ်ႈပဵၼ်ပၢင်တိုၵ်းၵၼ်ထႅင်ႈဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ လူၺ်ႇယေႇဢူး ၽူႈၶၢၼ်ပၢၵ်ႇ TNLA လၢတ်ႈဝႃႈ ယၢမ်းလဵဝ် ၼင်ႇႁိုဝ်လွင်ႈၸိူဝ်းၼႆႉ တေဢမ်ႇပဵၼ်ထႅင်ႈ လႄႈ ၼင်ႇႁိုဝ်ၽၢႆႇႁဝ်းၶႃႈ တေဢမ်ႇလႆႈယိုဝ်းၵၼ်ၼၼ်ႉ ႁဝ်းၶႃႈတေသူင်ႇလိၵ်ႈၸူး SSPP သေ တေထိင်းသိမ်းဝႆႉယူႇ။ ယၢမ်းလဵဝ်ၼႆႉတႄႉ ႁဝ်းၶႃႈသူင်ႇလိၵ်ႈၸူးဝႆႉ ၸိူင်ႉၼႆယဝ်ႉ ၸိူင်ႉၼႆၵူၺ်း ငဝ်းလၢႆးဢၼ်သွင်ၽၢႆႇတေႁူပ်ႉထူပ်းဢုပ်ႇဢူဝ်းၵၼ်ၼၼ်ႉ ဢမ်ႇပႆႇမီးၶႃႈ။ မၼ်းၼၢင်းလၢတ်ႈၵႂႃႇၼင်ႇၼႆ။ ၽၢႆႇသိုၵ်း TNLA သပ်းလႅင်းၼႄဝႃႈ လွင်ႈပၢင်တိုၵ်းၵႄႈ TNLA လႄႈတင်း SSPP တီႈႁူးသူၼ် ၸႄႈဝဵင်းၵျွၵ်ႉမႄး မိူဝ်ႈလိူၼ်ၸုၼ်ႇ ဝၼ်းထီႉ 15 ပူၼ်ႉမႃးၼႆႉ ပဵၼ်ယွၼ်ႉဝႃႈ ၽၢႆႇသိုၵ်း TNLA ဢဝ်ဢဵၼ်ႁႅင်း ၶဝ်ႈမိပ်ႇ SSPP ထွၼ်ၶၢႆႉဢွၵ်ႇပၼ်တီႈတပ်ႉပၢင်သဝ်းၼၼ်ႉလႄႈ ၸင်ႇလႆႈပဵၼ်ပၢင်တိုၵ်းၵၼ်ၵႂႃႇ ၸိူင်ႉၼႆၼႆယဝ်ႉ။ ဢၼ်သိုၵ်းသွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ၼႆႉ ၽၢႆႇသိုၵ်းတဢၢင်း TNLA တၢႆဢမ်ႇယွမ်းႁႃႈၵေႃႉလႄႈ မီးလွင်ႈမၢတ်ႇၸဵပ်း ထႅင်ႈလၢႆလၢႆၵေႃႉၼႆသေ လူၺ်ႇယေႇဢူး လၢတ်ႈၼႄၵႂႃႇၼင်ႇၼႆ။ တပ်ႉပၢင်သဝ်းပၢင်ၶိူဝ်းၸိူၵ်ႈလႄႈ ဢိူင်ႇႁူးသူၼ်ၼႆႉ မိူဝ်ႈဢွၼ်တၢင်းၼႆႉ ယၢမ်ႈပဵၼ်ၼႃႈတီႈဢၼ်တပ်ႉသိုၵ်းၸိုင်ႈတႆး RCSS/SSA ၵုမ်းၵမ်ဢုပ်ႉပိူင်ႇၽွင်းငမ်းသေ ဝႆႉသေ မိူဝ်ႈပၢႆပီ 2021 ၼၼ်ႉ SSPP လႄႈ TNLA ႁူမ်ႈၵၼ်သေတိုၵ်း လိုပ်ႈၼႆႉ RCSS ႁဝ်းႁၢဝ်ႈႁႅင်းလႄႈ ၽၢႆႇ RCSS လႆႈထွႆထွၼ်သိုၵ်းဢွၵ်ႇပၼ်တင်းမူတ်းသေ ၶိုၼ်းထွႆသိုၵ်းလူင်းမႃး ယူႇပွတ်းၸၢၼ်းၼႆယဝ်ႉ။ လႅင်ႇၶၢဝ်ႇၼႃႈသိုၵ်း SSPP လၢတ်ႈၼႄဝႃႈ မိူဝ်ႈဝၼ်းထီႉ 15 လိူၼ်ၸုၼ်ႇ ၶၢဝ်းယၢမ်းႁူဝ်ၶမ်ႈ 5 မူင်း တေႃႇထိုင် 7 မူင်းၵၢင်ၶမ်ႈၼၼ်ႉ တင်းတပ်ႉသိုၵ်းပလွင် TNLA ၶဝ် ဢဵၼ်ႁႅင်းမွၵ်ႈ 80 ၵေႃႉပၢႆ ၶိုၼ်ႈၵႂႃႇလေႃႇတိုၵ်း တပ်ႉသိုၵ်းၸိုင်ႈတႆး SSPP/SSA တီႈတပ်ႉပၢင်သဝ်းပၢင်ၶိူဝ်းၸိူၵ်ႈ ပွၵ်ႉ 3 ၼႆယဝ်ႉ။ ၵဵဝ်ႇလူၺ်ႈလွင်ႈဢၼ် TNLA သူင်ႇၽိုၼ်လိၵ်ႈၸူးတပ်ႉသိုၵ်းၸိုင်ႈတႆး SSPP ၼၼ်ႉတႄႉ လႄႈ ယူႇတီႈသိုဝ်ႇၶၢဝ်ႇ ၵပ်းသိုပ်ႇၸူး ၽူႈၶၢၼ်ပၢၵ်ႇတပ်ႉသိုၵ်း SSPP ဢမ်ႇလႆႈလႄႈ ဢမ်ႇပႆႇလႆႈႁူႉၸွမ်းသင်သေ ၽူႈတူင်ႉၼိုင်ၵၢၼ်သိုၵ်းၸဝ်ႈၼိုင်ႈတႄႉ လၢတ်ႈဝႃႈ သိုၵ်းတႆး SSPP ဢမ်ႇပႆႇမီးၶေႃႈတုမ်ႉတွပ်ႇသင်ၶိုၼ်းသေ ၽၢႆႇ SSPP ၵေႃႈလႆႈထႅမ်ႁႅင်းၶဝ်ႈၸူး ၼႂ်းပိုၼ်ႉတီႈဢၼ်ပဵၼ်ပၢင်ပၼ်ႁႃၵၼ်တင်း TNLA ၼၼ်ႉထႅင်ႈ တင်းၼမ်မိူၼ်ၵၼ်ၼႆယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်လွင်ႈ TNLA လႄႈတင်း SSPP ၶဝ်သွင်ပီႈၼွင်ႉၶႃႈၼေႃႈ။ သွင်ပီႈၼွင်ႉလႆႈတွၵ်ႇတႅၵ်ႇၵၼ် လႆႈယိုဝ်းၵၼ်ၶႃႈၼေႃႈ။ မိူဝ်ႈၵွၼ်ႇ တွၼ်ႈတၢင်းလႆႈႁၵ်ႉၵၼ်ပႄႇၸႂ်ၶႃႈ။ သွင်ၵေႃႉၼႆႉ ၸုပ်ႇၵၼ် ၼူမ်ၵၼ် ၵွတ်ႇၵၼ် ၼွၼ်းၸွမ်းၵၼ်ႁေလႄႈ မႃးၵွတ်ႇၶေႃးၵၼ်ႁေ မႃးတိုၵ်း RCSS ၶႃႈၼေႃႈ။ မိူဝ်ႈလဵဝ်ၼႆႉႁမ်ႉ သွင်ၵေႃႉပီႈၼွင်ႉၼႆႉႁမ်ႉ ႁိမ်တီႈၼင်ႈၵၼ်ၶိုၼ်းၶႃႈၼႆႉ ႁိမ်တပ်ႉပၢင်သဝ်းၵၼ်ႁေလႄႈ ယိုဝ်းၵၼ်ၶႃႈၼေႃႈ။ ၽႂ်ပေႉၵေႃႈမၼ်းယူႇၶႃႈၼေႃႈ။ ဢဝ်ၶႃႈ ႁဝ်းၵူၼ်းမိူင်းပၼ်ႁႅင်းၶႃႈၼေႃႈ ပၼ်ႁႅင်းယူႇၶႃႈ။ ၵမ်းၼႆႉ ၵမ်းၼႆႉ ႁဝ်းတေမႃးတူၺ်းထႅင်ႈၶၢဝ်ႇႁူဝ်ၼိုင်ႈၶႃႈၼေႃႈ။ ၶၢဝ်ႇႁူဝ်ၼႆႉၵေႃႈ တေပဵၼ် SSPP လႄႈတင်း SSPP လႄႈတင်း ၵူဝ်းၵၢင်ႉၶႃႈၼေႃႈ မႃးႁူပ်ႉထူပ်းဢုပ်ႇဢူဝ်းၵၼ်ၼႆၶႃႈ။ ၼႆႉ ႁဝ်းၶႃႈမႃးတူၺ်း လီသူၼ်ၸႂ်ၼႃႇၶႃႈ။ ၶႃႈပီႈၼွင်ႉ ႁၵ်ႉၵၼ်ပႄႇၸႂ်ၼႃႇ ႁၵ်ႉၵၼ်ၼႃႇၶႃႈ ဝႃႈၼႆၶႃႈ။ ၵႂႃႇၸပ်းမိုဝ်းၵၼ်ၼႃႇၼႆၶႃႈၼႆႉ။ ပေႃးတႆးႁဝ်းတႄႉ မၼ်းမႃးၸပ်းမိုဝ်းၵၼ်ၼႃႇ။ ပွႆႇၸဝ်ႈသိုၵ်းၸၢႆးသူးမႃးတီႈၵဵင်းမႆႇၼႆႉ ဢမ်ႇပႆႇပဵၼ်တၢင်းၵၢၼ်ၶႃႈၼႆႉ။ ဢၼ်ၼၼ်ႉတႄႉ မၼ်းပဵၼ်တၢင်းၵၢၼ်ၶႃႈၼေႃႈ။ ၼႆၶႃႈ ပိူၼ်ႈၵေႃႈႁူပ်ႉထူပ်းဢုပ်ႇဢူဝ်းၵၼ် တီႈမိူင်းတၢင်းလႃႈသဵဝ်ႈပုၼ်ႉၶႃႈဝႃႈၼႆ။ ၵမ်းၶႃႈၵႆႉဢၢၼ်ႇၼႂ်းၶၢဝ်ႇၶႃႈၼႃႇ ႁဝ်းၶႃႈတူၺ်းၶႅပ်းႁၢင်ႈၵၼ်ၸွမ်းၵၼ်ၶႃႈၼေႃႈ။ တူၺ်းၶႅပ်းႁၢင်ႈမၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ တေမီးၶေႃႈလႆႈၸႂ် ၶေႃႈတူၵ်းလူင်းသင်ၵၼ်ၼႆ ႁဝ်းၶႃႈပႂ်ႉတူၺ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၼွင်ႉၸၢႆးဝၼ်းၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း ၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၵမ်းၼႆႉၵေႃႈ မီးၶၢဝ်းယၢမ်းထႅင်ႈဢိတ်းဢွၼ်ႇဢွတ်းၼိုင်ႈၼႆ ႁဝ်းၶႃႈမႃးဢၢၼ်ႇၶၢဝ်ႇ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၢၼ်သိူဝ် ၵႂႃႇၸွမ်းၵၼ်ၼႆၶႃႈ။ မိူဝ်ႈၼႆႉၵေႃႈ တေပဵၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈ SSPP ၶႃႈၼေႃႈ လႄႈတင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ်ၼႆၶႃႈၼေႃႈ။ ႁဝ်းၶႃႈမႃးဢၢၼ်ႇတူၺ်းၶၢဝ်ႇၵႂႃႇၸွမ်းၵၼ်ၶႃႈ။ สวัสดีครับพี่ สวัสดีครับ မႂ်ႇသုင်ၶႃႈ ၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ တီႈၶဝ်ႈမႃးပၼ်ႁႅင်းၶႃႈၼေႃႈ။ ၼွင်ႉၸၢႆးဝၼ်းၶႃႈၼေႃႈ ทำอาหารพื้นบ้านคนไต ၶႃႈၼေႃႈ။ ပီႈၼွင်ႉၶဝ် ယႃႇပေလိုမ်းၵႂႃႇၵူတ်းလၢႆႉၵူတ်းသျႄးပၼ်ၶႃႈၼေႃႈ။ ทำอาหารพื้นบ้านคนไต ၶႃႈၼေႃႈ ဢၼ်ႁဵတ်းဢႃႁၢၼ်တႆးႁဝ်းၶႃႈၼေႃႈ ၵူဝ်မၼ်းႁၢႆလၢႆၵႂႃႇ။ ပီႈၼွင်ႉၵေႃႉလႂ်ၽႂ်သဵမ်ႇဝႃႈ သင်ၸိူဝ်ႉဝႃႈ ၶႂ်ႈမေႃႁဵတ်းတၢင်းၵိၼ်တႆး ဢႃႁၢၼ်တႆး ပေႃးဝႃႈၼႆၸိုင် ၶဝ်ႈၵႂႃႇတူၺ်းလႆႈၼႂ်းၶျွင်ႈဝီႇတီႇဢူဝ်ႇ ၶွင်ၼွင်ႉၸၢႆးဝၼ်းၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈပိုတ်ႇလၢၼ်ႉသႅင်ႇၶဝ်ႈၽၵ်းတႆးၼႄႇ လၢၼ်ႉဢႃႁၢၼ်တႆးၼႄႇ ၼႆၵေႃႈ ၶဝ်ႈၵႂႃႇလဵပ်ႈႁဵၼ်းၵၼ်လႆႈၼႆၶႃႈၼေႃႈ။ မိူဝ်ႈၵူႈပွၵ်ႈ ၶႃႈယၢမ်ႈၵႂႃႇၵိၼ်လၢၼ်ႉၼၢင်းႁိူၼ်းၶမ်းၶႃႈၼႃႇ တီႈမၼ်းမီးယူႇတီႈတၢင်းၼႃႈဝတ်ႉၵူႇတဝ်ႈၼႆႉ ဝၢၼ်ဝႃႈ ဝၢၼ်သူမ်ႈၵႅင်းၵူဝ်ႇဝႃႈ ၼႆၸိူဝ်းၼႆႉၶႃႈၼႃႇ။ ၼမ်ႉၽိတ်ႉဢွင်ႇဝႃႈ ၼႆၸိူဝ်းၼႆႉ မၼ်းဝၢၼ်ၼႃႇၶႃႈ။ ၼၢင်းႁိူၼ်းၶမ်း မိူဝ်ႈမၼ်းယူႇတီႈၵဵင်းမႆႇၶႃႈၼေႃႈ မိူဝ်ႈမၼ်းယူႇတီႈႁူင်းပွႆႇသဵင်ၶႃႈၼေႃႈ။ မိူဝ်ႈလဵဝ်ၵေႃႈ မိူဝ်းႁဵတ်းၼၢႆးၶၢဝ် မီးယူႇတၢင်းၼွင်ၽႃၶႃႈၼေႃႈ တၢင်းၼွင်ၽႃ ၵႃလိၵုၼ်ႁဵင်ၼႆႉၶႃႈ။ ၵွပ်ႈပိူဝ်ႈဝႃႈ ဢိမ်ႇပိူဝ်ႇၸၢၼ်ႇၸၢင်ႇၼႃႇယဝ်ႉၼႆၶႃႈၼေႃႈ ၼႂ်းသင်ႇၶႃႇရလေႃးၵ မိူင်းၶူင်းၵၢင်လူင်ၼႆႉ ဢမ်ႇယဝ်ႉဢမ်ႇတူမ်ႈဝႆႉၼႆၶႃႈဝႃႈၼႃႇ။ ဢိမ်ႇမိူဝ်ႇလွင်ႈၸၢင်ႇၸၢၼ်ႇ ၽဝသင်ႇၶႃႇရဝတ်ႉတုၵ်ႉၶၼၼ်ႉၶႃႈၼေႃႈ။ ၵႂႃႇမိူဝ်းႁဵတ်းမႄႈၶၢဝ်သေၵေႃႈ ၼင်ႈသမႃႇထိ ၽႃႇဝၼႃႇ ၵမ်ႇမထၢၼ်းတြႃး ယူႇတီႈဝတ်ႉၼွင်ၽႃၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးဢၢၼ်ႇတူၺ်း ၶၢဝ်ႇဝၢၼ်ႈၶၢဝ်ႇမိူင်းၸွမ်းၵၼ်ၶႃႈ ပီႈၼွင်ႉၶႃႈ။ မႂ်ႇသုင်ၶႃႈ သၢင်ႇၽၼ်းၶႃႈၼေႃႈ မႂ်ႇသုင်ၶႃႈ ၶူၺ်ၽွၵ်ႉၵႃႈႁဝ်း တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၶႃႈၼေႃႈ။ เยี่ยมเลยครับ ဢေႃႈၶႃႈ။ ၵမ်းၼႆႉၵေႃႈ SSPP လႄႈ MNDAA ႁူပ်ႉဢုပ်ႇၵၼ်ၵႄႈၶႆပၼ်ႁႃၵၼ်တီႈၼႂ်းဝဵင်းသႅၼ်ဝီသေ တင်းသွင်ၽၢႆႇ တူၵ်းလူင်းလႆႈၸႂ် ပိူဝ်ႈတႃႇၵႄႈၶႆပၼ်ႁႃၵၼ် ယၢမ်းလဵဝ် လူၺ်ႈလၢႆးၵတ်းယဵၼ်ၼႆၶႃႈၼေႃႈ။ မိူဝ်ႈဝၼ်းထီႉ 19 ဝၼ်း လိူၼ်ၸုၼ်ႇ ပီ 2025 ၶႃႈၼေႃႈ မိူဝ်ႈၼႆႉၶႃႈ ၵေႃႈဢဝ်ၶၢဝ်ႇမႃးၵေႃႈ တေပဵၼ်သႅဝ်းႁၢၼ်ၼႆၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ၸုၼ်ႇ မိူဝ်ႈဝႃး မိူဝ်ႈသိုၼ်းၶႃႈၼေႃႈ ဝၼ်းထီႉ 17 ၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 17 လိူၼ်ၸုၼ်ႇ ပီ 2025 ၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႄႈ တပ်ႉသိုၵ်းဢူၺ်းလီ တီႇမူဝ်ႇၶရႅတ်ႉတိၵ်ႉ ၸိူဝ်ႉၶိူဝ်း ၸိူဝ်ႉၸၢတ်ႈမိူင်းမၢၼ်ႈ MNTJC MNDAA လႆႈႁူပ်ႉဢုပ်ႇၵၼ်တီႈ ဢိူင်ႇတၢၼ်ႇလုၼ်ႇ ၸႄႈဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ ပိူဝ်ႈတႃႇၵႄႈလိတ်ႈပၼ်ႁႃ သွင်ၽၢႆႇၼၼ်ႉၼႆ သိုဝ်ႇၶၢဝ်ႇ တၶူဝ်းၶႅၼ်ႇ ၼႆၶႃႈၼႃႇ ဢွၵ်ႇဝႆႉၼင်ႇၼႆ။ တပ်ႉသိုၵ်းဢူၺ်းလီ တီႇမူဝ်ႇၶရႅတ်ႉတိၵ်ႉ ၸိူဝ်ႉၸၢတ်ႈမိူင်းမၢၼ်ႈ MNDAA လႄႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႆႈၸတ်းႁဵတ်းပဵၼ်ပၢင်ၵုမ်သုင်သုတ်းသေ လႆႈၶေႃႈတူၵ်းလူင်းလႆႈၸႂ်ၵၼ်လၢႆလွင်ႈ ပႃးၸဵမ်လွင်ႈၶဝ်ႈဢွၵ်ႇၵပ်းသိုပ်ႇ တင်းသွင်မူႇသွင်ၸုမ်း ၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ်ၼႆႉ မီးၽူႈမီးၸၼ်ႉၼႂ်းတပ်ႉသိုၵ်းဝႃႉ UWSA မိတ်ႉသတႃႇ ပဝ်းၼီႇၵူၺ်း ၼႆၶႃႈၼႃႇ ပဝ်းၼီႇၵူၺ်း ဢွၼ်ႁူဝ် ၸုမ်းတူဝ်တႅၼ်း ၶဝ်ႈႁူမ်ႈပၢင်ၵုမ်သေ ပဵၼ်ၵၢင်ပၼ် ႁူႉႁၼ်ၸွမ်းၽွၼ်း ၵၢၼ်ဢုပ်ႇဢူဝ်းၵၼ်သွင်ၽၢႆႇၼႆယဝ်ႉ။ ၸုမ်းတူဝ်တႅၼ်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ဢၼ်ၶဝ်ႈႁူမ်ႈပၢင်ၵုမ်ၼၼ်ႉ ပဵၼ်ၽူႈၵႅမ်ၼမ်းသိုၵ်း ၵႅမ်ၽူႈၼမ်းသိုၵ်းၸွမ်ႁၢၼ် ပဵင်းတီႇၸူဝ်း ပဵင်းတီႇၸူၼ်း ပဵင်းတီႇၸူၼ်း ၽူႈၼမ်းၼႂ်းၵူႈလွင်ႈလွင်ႈ ၼႃႈလိၼ်ၶိုၵ်ႉတွၼ်း မၢႆ 1 ၵေႃႇမတီႇၽၢႆႇဢုပ်ႉပိူင်ႇ ၸဝ်ႈသိုၵ်းလူင် ၸူဝ်းၵေႇၶႅင်ႇ ၸူဝ်းၵေႇၶႅင်ႇ ၽူႈၵွၼ်းႁွင်ႈၵၢၼ်ၼွၵ်ႈမိူင်း ၵႅမ်ၸွမ်ႁၢၼ် ပဵင်းႁၢၼ် ပဵင်းၵုၼ် ၼႃႇႁႃႉ ပဵင်းၵုၼ် ၼႃႇၼေႃႈ ၽူႈၵွၼ်းတပ်ႉသိုၵ်းဢူၺ်းလီ ၸွမ်သိုၵ်းလူင် လၢၼ်ႇတဵင်းဢိၼ်ႇ ၽူႈၵွၼ်းႁွင်ႈၵၢၼ်သိုၵ်း ၵဝ်းသီႇၶျီႇ ၽူႈၼမ်းၼႂ်းၵေႃႇမတီႇၽၢႆႇဢုပ်ႉပိူင်ႇ ပဵင်းသိၼ်ႇၶျိၼ်း ၽူႈၵွၼ်းတပ်ႉပရိၵ်ႈၼႃႈလိၼ် ၸိုဝ်ႈၶွင်မၼ်းၼမ်ၼႃႇ ၶၢၼ်ႉဢၢၼ်ႇၼႃႇဝႃႈ ၽူႈၵွၼ်းယၢင်ႇလၢႆၼမ်မႃးၼမ်။ ၵမ်းၼႆႉ ႁဝ်းတေၵႂႃႇဢၢၼ်ႇတူၺ်းတၢင်း SSPP မၼ်းတေမီးၽႂ်လၢႆလၢႆၼေႃႈ။ ဢၢၼ်ႇၸိုဝ်ႈတႆးႁဝ်းၼႆႉ မၼ်းတေငၢႆႈဢိတ်း ဢၢၼ်ႇၸိုဝ်ႈတႆးႁဝ်းမၼ်းငၢႆႈဢိတ်းၶႃႈၼႃႇ။ ႁဝ်းမၼ်းၸႂ်ၶႄႇၶႃႈၼႃႇ ႁၢမ်းတႅမ်ႈမႃး လိၵ်ႈတႆးဝႃႈ လိၵ်ႈဢင်းၵိတ်ႉဝႃႈၶႃႈၼေႃႈ။ ၸုမ်းတူဝ်တႅၼ်းၽၢႆႇတပ်ႉသိုၵ်းၸိုင်ႈတႆး SSPP/SSA မီး ၼိုင်ႈ ၵႅမ်ၽူႈၵွၼ်းသိုၵ်း ၸွမ်သိုၵ်းလူင် ဢူးၼၢႆႇၽႃႉ ၸဝ်ႈငဝ်းၽႃႉ ဢဝ်လူဝ်ႇ ၸိုဝ်ႈၶွင်မၼ်းၼႆႉ ၶႅမ်ႉပေႇၸႂ်ၶႃႈၼေႃႈ ယူႇၼိူဝ်ၽႃႉၵၢင်ႁၢဝ်ပုၼ်ႉ ၸဝ်ႈငဝ်းၽႃႉၶႃႈၼေႃႈ။ ဢွၼ်ၵႅမ်ၽူႈၵွၼ်းသိုၵ်း ၸွမ်သိုၵ်းလူင် ၸဝ်ႈဝုၼ်းဢွင်ႇ ၼႆႉၵေႃႈ ယၢမ်ႈယိၼ်းၶႃႈၼေႃႈ ၸဝ်ႈဝုၼ်းဢွင်ႇ ၸဝ်ႈငဝ်းၽႃႉ ဢွၼ်ႁူဝ်ၽူႈမီးၸၼ်ႉ ၸုမ်း 14 ၵေႃႉ ၶိုၼ်ႈႁွတ်ႈၶဝ်ႈ ႁူမ်ႈပၢင်ၵုမ်ဢုပ်ႇဢူဝ်းၵၼ်ၵႂႃႇၼႆယဝ်ႉၼႆၶႃႈၼေႃႈ။ ၼႂ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ်ၼၼ်ႉ သွင်ၽၢႆႇလႆႈဢုပ်ႇဢူဝ်းၵၼ် လွင်ႈပၼ်ႁႃပၢင်တိုၵ်းၼႂ်းၵႄႈသွင်တပ်ႉသိုၵ်း ဢၼ်ပဵၼ်မႃးမိူဝ်ႈပႆႇႁိုင်သင်ၼႆႉ ၵႂႃႇၵႂၢင်ႈၶႂၢင်သေယဝ်ႉ တင်းသွင်ၽၢႆႇလႆႈၸႂ်ၵၼ်ဝႃႈ တေဢဝ်ပုၼ်ႈၽွၼ်းတႃႇထိင်းသိမ်းလွင်ႈမိုတ်ႈၵိုဝ်းၸမ်ၸႂ် ဢၼ်ႁူမ်ႈၵၼ်ၵေႃႇသၢင်ႈမႃး ၵၢၼ်လုၵ်ႉၽိုၼ်ႉ ပၢၼ်ၵွၼ်ႇ ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ ၼင်ႇပီႈၼင်ႇၼွင်ႉၼႆၶႃႈၼေႃႈ။ ၼင်ႇပီႈၼင်ႇၼွင်ႉ ၸႂ်ႈယဝ်ႉ ပီႈၼွင်ႉသူၼၼ်ႉ ၼင်ႇပီႈၼင်ႇၼွင်ႉ ဢၼ်ၸမ်ၸႂ်ၵၼ်ၸွမ်းပိုၼ်းၼၼ်ႉသေ တေယိပ်းၵမ်လၵ်းထၢၼ် လၵ်းၵၢၼ်ႁဵတ်းႁႂ်ႈ လွင်ႈယႂ်ႇပဵၼ်လွင်ႈလဵၵ်ႉ ယႃႉပႅတ်ႈလွင်ႈလဵၵ်ႉသေ တေႁႂ်ႈမၼ်းႁႃလၢႆၵႂႃႇၼႆၶႃႈၼေႃႈ။ လွင်ႈလဵၵ်ႉႁႂ်ႈမၼ်းႁႃလၢႆၵႂႃႇသေ တေၵႄႈလိတ်ႈလွင်ႈပႅၵ်ႇပိူင်ႈတၢင်းႁၼ်ထိုင် လႄႈ လွင်ႈဢမ်ႇၽွမ်ႉၸႂ်ၵၼ် ဢၼ်ပႆႇႁိုင်ၼႆႉ လူၺ်ႈငဝ်းလၢႆးငမ်းယဵၼ်ၼႆၶႃႈၼေႃႈ။ ၼႆၼႃႇ ပေႃးၵႂႃႇဢုပ်ႇပိူၼ်ႈတႄႉ မၼ်းပွင်ႇၸႂ်ၵၼ်လီၼႃႇၼႃႇ။ ဢဝ်လွႆးလွႆး ဢၢၼ်ႇလွႆးလွႆးၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ တူဝ်လိၵ်ႈမၼ်းလဵၵ်ႉၼႃႇ ဢၢၼ်ႇလွႆးလွႆး ၸၢင်ႈႁဵတ်းၶႃႈၼႃႇ။ ဢဝ်လွႆးလွႆး ဢဝ်ၵမ်းတွႆႇတွႆႇ ပေႃးၵႂႃႇဢုပ်ႇပိူၼ်ႈၼႆႉ မၼ်းၶႅမ်ႉၼႃႇ ၵႂႃႇၵိၼ်ၶဝ်ႈလီၽၵ်းဝၢၼ်ၼၼ်ႉႁေၼႆႉ ယိပ်းမိုဝ်းၵၼ်ႁေ လုၵ်ႈၶဝ်ႁၵ်ႉၵၼ် ပႄႇၸႂ်ၶႃႈ ပီႈၼွင်ႉၼႆႉ။ ပေႃးပဵၼ်တႆးႁဝ်းတႄႉ ဢၢႆႈလၢႆး သုမ်ႇလူဝ်ႇလႆႈမႃးယူႇ ပွတ်းႁွင်ႇၼႆႉ ၼႃႈတီႈႁဝ်း ၼႆၼေႃႈ။ ၵမ်းၼႆႉ မိူင်းတႆးၼႆႉ ၶႂ်ႈယုၵ်ႉပၼ်ပိူၼ်ႈၼႆႉ ပေႃး SSPP တႄႉၼႃႇ မိူင်းတႆးၼႆႉတႄႉ ၶႂ်ႈယုၵ်ႉပၼ်ပိူၼ်ႈၵူၺ်း။ လွင်ႈဢမ်ႇၽွမ်ႉၸႂ်ၵၼ် ဢၼ်ပႆႇႁိုင်ၼႆႉ လူၺ်ႈငဝ်းလၢႆးငမ်းယဵၼ်ၼႆၶႃႈၼေႃႈ။ ၵမ်းၼႆႉ ပဵင်းတီႇသူၼ်း MNDAA လၢတ်ႈထႅင်ႈဝႃႈ ၵၢၼ်ၵေႃႇသၢင်ႈလွင်ႈမိုတ်ႈၵိုဝ်းၸမ်ၸႂ်ၵၼ် တင်းမိူင်းႁိမ်းႁွမ်းႁဝ်းၼႆႉ ပဵၼ်ပေႃႇလသီႇၼွၵ်ႈမိူင်း ၸုမ်းႁဝ်းသေ လွင်ႈဝႆႉၼၵ်းၼိူဝ်လွင်ႈငမ်းယဵၼ်ၼႆႉ ပဵၼ်လွၼ်ႉၵႅၼ်ႇၽိင်ႈထုင်းလႄႈ လၢႆးႁဵတ်းၵၢၼ်ႁဝ်းယဝ်ႉ။ တပ်ႉသိုၵ်းၵူဝ်းၵၢင်ႉ MNDAA ၼႆႉ ဢမ်ႇၶႂ်ႈႁႂ်ႈပဵၼ်ပၼ်ႁႃသင်ၵၼ်တင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလုၵ်ႉၽိုၼ်ႉ တၢင်ႇမူႇတၢင်ႇၸုမ်း။ ႁဝ်းၶႃႈၶႂ်ႈယူႇၸွမ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႂ်းမိူင်းမၢၼ်ႈ ႁႂ်ႈမီးလွင်ႈငမ်းယဵၼ်လႄႈ ႁႂ်ႈမီးလွင်ႈၽွမ်ႉႁူမ်ႈၵၼ်။ MNDAA ၼႆႉ ဢမ်ႇတွၼ်ႈမီးယိူင်းဢၢၼ်းတႃႇတေႁူမ်ႇငမ်းၼိူဝ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းသေပွၵ်ႈလႄႈ ယၢမ်းလဵဝ်ၵေႃႈဢမ်ႇမီးလႄႈ ဝၼ်းမိူဝ်းၼႃႈၵေႃႈ တိုၼ်းတေဢမ်ႇမီး ဝႃႈၼႆယဝ်ႉ။ မၼ်းမီးႁူမ်ႇငမ်းၼိူဝ်ၸၢဝ်းၶိူဝ်း မၼ်းတေႁူမ်ႇငမ်းၼိူဝ်ၽႅၼ်ႇလိၼ်ၵူၺ်းၶႃႈၼႃႇ။ ပိူၼ်ႈသွင်ၵေႃႉၺၢပ်ႈႁဝ်းဝႆႉ ႁဝ်းၵေႃႉလဵဝ်ၼႃႇၼႆႉၼႃႇ။ ဢဝ်ဝႃႉလႄႈ တင်းၵူဝ်းၵၢင်ႉၼႆႉ ပိူၼ်ႈပေႃးၺၢပ်ႈႁဝ်းဝႆႉယူႇယဝ်ႉ။ သူတေတူင်ႉၵႂႃႇတၢင်းလႂ် SSPP ပိူၼ်ႈဢဝ်ၵႂၢမ်းလီၵႂၢမ်းဝၢၼ် ယွၵ်ႇဢဝ်သူလွႆးလွႆးၼၼ်ႉၼႃႇ။ ပိူၼ်ႈဢဝ်ၼမ်ႉၽိုင်ႈၼမ်ႉဢွႆႈဢႃႇ ယွၵ်ႇဢဝ်ဝူဝ်းလိူင်ႇ ၵိူဝ်ယွၵ်ႇဝူဝ်းလိူင်ႇၼၼ်ႉၼႃႇ။ ၼင်ႇႁိုဝ်တေငႄႈ ပေႃးငႄႈမႃး ပိူၼ်ႈၺၢပ်ႈသွၼ်သၢႆလင်ၵေႃႈ ဢဝ်ၵွၵ်းလေႃႉ တၢင်ႇၶဝ်ႈတၢင်ႇၽိူင်းၼၼ်ႉၼႃႇၼႃႇ။ မၼ်းမိူၼ်ၼၼ်ၵူၺ်း SSPP ဝၢၼ်ႈႁၢမ်း။ ၼႂ်းပၢင်ၵုမ်ၼၼ်ႉ တင်းသွင်ၽၢႆႇလႆႈၸႂ်ၵၼ်ဝႃႈ ၼင်ႇႁိုဝ်တႃႉ လွင်ႈၵပ်းသိုပ်ႇတင်းသွင်ၸုမ်း တေၶိုၼ်ႈယႂ်ႇမႂ်ႇသုင်လႄႈ လွင်ႈၵပ်းသိုပ်ႇသွင်မိူင်း တေတိူဝ်းတွၼ်းမႃးၼၼ်ႉ တင်းသွင်ၽၢႆႇလႆႈၸႂ်ၵၼ်ဝႃႈ တေၶွတ်ႇၽွၼ်ႈလွင်ႈၵပ်းသိုပ်ႇၵၼ် တႃႇႁႂ်ႈလွင်ႈၵပ်းသိုပ်ႇသွင်ၽၢႆႇ တေၶိုၼ်ႈယႂ်ႇမႂ်ႇသုင်လႄႈ ႁႂ်ႈမီးလွင်ႈၵပ်းသိုပ်ႇၵၼ်ၵႂႃႇၼႆသေ လႆႈမၵ်းမၼ်ႈ ၽူႈၵွၼ်းၵၢၼ်ၵပ်းသိုပ်ႇ ၸုမ်းႁဵတ်းၵၢၼ်သွင်ၸုမ်းၵမ်းလဵဝ်ၼႆယဝ်ႉ ၼႆၶႃႈၼေႃႈ။ ၵပ်းသိုပ်ႇၵၼ်လႄႈ ၵပ်းသိုပ်ႇတိၵ်းတိၵ်းလႃႈ SSPP။ ပၢင်ၵုမ်ၼႆႉ ပၢင်ၵုမ်ပွၵ်ႈၼႆႉ ၸတ်းႁဵတ်းၵႂႃႇ ၼင်ႇပိုတ်ႇၽိူၺ် လူၺ်ႈတၢင်းႁၼ်ထိုင်တင်းသွင်ၽၢႆႇ ၼင်ႇတဵမ်ထူၼ်ႈသေ တေၶတ်းၸႂ်ၵုမ်းထိင်း လွင်ႈပၼ်ႁႃၵၼ် ၽိတ်းမေႃးထဵင်ၵၼ်လႄႈ ႁဵတ်းႁႂ်ႈလွင်ႈတႅပ်းတတ်းတႃႇၸွႆႈထႅမ်ၵၼ် လႄႈ လွင်ႈၶိုၼ်ႈယႂ်ႇမႂ်ႇသုင် ၼႂ်းၵႄႈၸုမ်းယိပ်းၵွင်ႈၵၢင်ႇပီႈၼွင်ႉ ၶိုၼ်ႈယႂ်ႇမႂ်ႇသုင်မႃးထႅင်ႈ ႁဵတ်းႁႂ်ႈလွင်ႈၵပ်းသိုပ်ႇသွင်ၽၢႆႇၼိမ်သဝ်းလႄႈ ႁဵတ်းႁႂ်ႈလွင်ႈမိုတ်ႈၵိုဝ်းလုၵ်ႉၽိုၼ်ႉ ၼႂ်းၵႄႈသွင်ၽၢႆႇ ၶိုၼ်ႈယႂ်ႇမႂ်ႇသုင်မႃးထႅင်ႈ။ ဝၢႆးႁူပ်ႉဢုပ်ႇၵၼ်ယဝ်ႉ ၽူႈၼမ်းၼႂ်းသွင်ၽၢႆႇ ထၢႆႇၶႅပ်းႁၢင်ႈပဵၼ်တီႈမၢႆတွင်းသေ ၵိၼ်ၶဝ်ႈႁူမ်ႈမူႇၵႂႃႇဝႃႈၼႆ။ မိူဝ်ႈလိူၼ်ၸုၼ်ႇဝၼ်းထီႉ 1 တွၼ်ႈယၢမ်းဝၢႆးဝၼ်းၼၼ်ႉ ၽၢႆႇသၢႆသိုၵ်းတပ်ႉသိုၵ်း SSPP တပ်ႉသိုၵ်းတႆး SSPP/SSA တီႈဢွၵ်ႇဝၢၼ်ႈၼႃးလႅင်း ၸႄႈဝဵင်းလႃႈသဵဝ်ႈၵႂႃႇၼၼ်ႉ လႆႈတပ်ႉသိုၵ်းၵူဝ်းၵၢင်ႉ MND ၶဝ် ၸတ်းသိုၵ်းပႂ်ႉယိုဝ်းလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်သေ ႁႂ်ႈၽၢႆႇသိုၵ်းၵူဝ်းၵၢင်ႉ MNDAA ၶဝ်လႆႈတၢႆၵႂႃႇပႅတ်ႇၵေႃႉၼႆယဝ်ႉ။ မိူဝ်ႈလိူၼ်မေႇဝၼ်းထီႉ 29 ၼၼ်ႉၵေႃႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ဢဝ်ႁႅင်းသိုၵ်းတင်းၼမ်သေ ၶဝ်ႈမိပ်ႇႁေႃႈလိုပ်ႈ SSPP ၼႂ်းဢိူင်ႇၼမ်ႉမႃႉ ထွႆဢွၵ်ႇတီႈပၢင်သဝ်း တပ်ႉပၢင်သဝ်း ဢၼ်မီးမေႃႇထၢၼ်ႇႁိၼ် ဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉၼၼ်ႉလႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆယဝ်ႉၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ မႃးလီၵၼ်ၶိုၼ်းယဝ်ႉၶႃႈၼႆၼႃႇ။ ပီႈၼွင်ႉၶူဝ်းၶဵဝ်ႁဝ်းၶဝ် ႁဝ်းၶႃႈမႃးတူၺ်း ၶႅပ်းႁၢင်ႈမၼ်းထႅင်ႈၵမ်းၼိုင်ႈၶႃႈၼေႃႈ။ ၼႆႉၶႃႈၼေႃႈ ၼႆႉၸဝ်ႈငဝ်းၽႃႉၼႃႇၶႃႈ ယူႇၼႆႉ ၸဝ်ႈဝုၼ်းဢွင်ႇၼႆႉ ၸဝ်ႈငဝ်းၽႃႉ တႄႉဢမ်ႇႁူႉၶႃႈၼႃႇ။ ပီႈ ဢၼ်ၼၼ်ႉၼႃႇ မႃးဢုပ်ႇၵုမ်ၵၼ်ၶႅမ်ႉၼႃႇၶႃႈၼႆႉ တူၵ်းလူင်းလႆႈၸႂ်ၵၼ်သင်လၢႆလၢႆ တႄႉဢမ်ႇႁူႉၶႃႈၼႃႇ။ ဢမ်ႇၼၼ်ၵေႃႈ ႁဝ်းတေယုၵ်ႉဢဝ်မိူင်းတႆးပွတ်းႁွင်ႇၼႆႉ ယုၵ်ႉၵၢပ်ႈဢၢပ်ႈလူႇပၼ် တပ်ႉသိုၵ်းၵူဝ်းၵၢင်ႉၵႂႃႇယဝ်ႉႁိုဝ်ၼႆၵေႃႈ ဢမ်ႇႁူႉဢႃႈ။ ႁဵတ်းၸိူင်ႉမႃးဢၢၼ်ႇလိၵ်ႈၶဵင်ႇၵဝ်ႇၼႆႉၼႃႇ။ ၸဝ်ႈငဝ်းၽႃႉၼႆႉ ႁဵတ်းၸိူင်ႉမႃးဢၢၼ်ႇလိၵ်ႈၶႄႇ ၸွင်ႇမၼ်းတေမေႃဢၢၼ်ႇလိၵ်ႈၶႄႇၵေႃႈဢမ်ႇႁူႉ။ ပိူၼ်ႈထၢႆႇတႅမ်ႈလိၵ်ႈၶႄႇပၼ်မၼ်းၼႆႉ ပေႃးဝႃႈၵူဝ်းၵၢင်ႉၼႆႉ ပဵၼ် ၶဝ်ၸႂ်ႉလိၵ်ႈၶႄႇၶႃႈလူးၼႃႇ။ ႁဵတ်းၸိူင်ႉမႃးတႅမ်ႈမႃးမၢႆၵေႃႈ ထမ်ႇမတႄႉ ပေႃးၵူဝ်းၵၢင်ႉလိုပ်ႈလႆႈၵႃႈမႄႈ လႅၼ်ႈႁၢင်ႈႁဵဝ်ႈယဝ်ႉ ဢၼ်ၼၼ်ႉ တပ်ႉသိုၵ်းဝႃႉ ပေႃးပႂ်ႉတၢင်းလင်ၶဝ်ၼၼ်ႉၼၼ်ႉၼႃႇ။ ပေႃးမႂ်းလၢတ်ႈၽိတ်းတႅမ်ႈလႆႈၵူၺ်းၼႆၼႆႉ ပီႈမူၼ်းၶဝ်ယူႇပႂ်ႉတၢင်းလင်ၼႆၼႆႉ ၼႆႉပီႈမူၼ်းၶဝ်ၶႃႈၼေႃႈ။ ဢၼ်ၼၼ်ႉပီႈၶဵဝ်ၶႃႈၼႃႇ ပီႈၶဵဝ် ၼၼ်ႉပီႈၶဵဝ်လႄႈပီႈမူၼ်းယူႇႁိမ်းၵၼ်ၼႃႇ။ ၼႃႇ သၢမ်ၵေႃႉၼႆႉ ပီႈမူၼ်းၶဝ်ၼႆႉၼႃႇ သၢမ်ၵေႃႉ သၢမ်ၵေႃႉၼႆႉ ပီႈမူၼ်းၶဝ်ၼႃႇ။ မၼ်းၼႆႉ မၼ်းၵူဝ်ၼႃႇ မၼ်းဢဝ်မၢၵ်ႇၼပ်ႉႁွႆႈမိုဝ်းႁႂ်ႈၵႂႃႇလူင်းၼႆႉၼႃႇ။ ၸဝ်ႈငဝ်းၽႃႉၼႆႉ မၼ်းၵူဝ် ဢဝ်မၢၵ်ႇၼပ်ႉႁွႆႈမိုဝ်းႁႂ်ႈၵွၼ်ႇ။ ပေႃးတႃႇတႆးႁဝ်းတႄႉၵေႃႈ တိုၵ်ႉယိုဝ်းၼႆ တိုၵ်ႉတိုၵ်ႉၼၼ်ႉၼႃႇ။ တၢႆၵေႃႈပဵၼ်တႆးႁဝ်း ပၢႆႈၵေႃႈပဵၼ်တႆးႁဝ်း ၵူၼ်းမိူင်းတႆးႁဝ်းတႄႉ လႆႈပၢႆႈလႆႈတၢႆယွၼ်ႉၶဝ်လွၼ်ႉလွၼ်ႉ။ မိူဝ်ႈၼႆႉ သမ်ႉမႃးၵႂႃႇဢုပ်ႇၵၼ်ဝႃႈ လွင်ႈၶွင်လွင်ႈၼႆႉၵေႃႈ မၼ်းပဵၼ်ၸိူင်ႉၼင်ႇၼႆ ႁဝ်းၶႃႈထတ်းသၢင်တူၺ်းၼႆႉ မိူဝ်ႈပူၼ်ႉမႃး လိူၼ်ပူၼ်ႉၼၼ်ႉ ႁဝ်းၶႃႈတေလႆႈႁၼ် ၸဝ်ႈသိုၵ်းၸၢႆးသူႉ မႃးတီႈၵဵင်းမႆႇၶႃႈၼေႃႈ၊ မႃးႁွင်ႉၵႂၢမ်း ႁွင်ႉၽဵင်းၸွမ်းၵၼ်တင်း ၸဝ်ႈသိုၵ်းတႃႇဢူးၶႃႈၼေႃႈ၊ မႃးၵိၼ်ၶဝ်ႈႁူမ်ႈမူႇၵၼ်ႁေ ပၢင်ဢၼ်တီႈလဵၼ်ႈႁႅင်းၵၼ် ပိၼ်ႈမၢၵ်ႇၼင်ၵၼ်ၼၼ်ႉၶႃႈၼႃႇ။ ယဝ်ႉၵေႃႈ ၵမ်းၼႆႉ တၢင်းဝႃႉၶဝ်ၼႆႉ လႅပ်ႈတေႁၼ်ဝႃႈ လူဝ်ႇ SSPP ၼႆႉ ပေႃးႁဝ်းဢမ်ႇလၢၵ်ႈမႃး ဢုပ်ႇၵၼ်တင်းၵူဝ်းၵၢင်ႉၼႆႉ မၼ်းလႆႈၼႆ၊ ပေႃးတိုၵ်းၵၼ်တင်းၵူဝ်းၵၢင်ႉ တိၵ်းတိၵ်းတႄႉ ၵမ်းတႄႉ မၼ်းတေၵႂႃႇႁွင်ႉၶူဝ်းလၢႆးမႃးၸွႆႈမၼ်းၼႆႉ ၵမ်းတႄႉ ၶဝ်တေၵႂႃႇပဵၼ်ဢၼ်လဵဝ်ၵၼ်တင်းၶူဝ်းလၢႆးဢႃႈ ၼႆၼႃႇ။ ပိူၼ်ႈၵေႃႈ လၵ်ႉလွမ်မႆႈၸႂ်ၵူဝ် မၼ်းမႃးၶဝ်ႈႁူမ်ႈၶူဝ်းလၢႆး ၵူဝ်ပဵၼ်ဢၼ်လဵဝ်ၵၼ်ၵႂႃႇ ပိူၼ်ႈၵေႃႈ ၼႅတ်ႈၵႂႃႇၸၼ်ဢဝ်မၼ်းၼႆႉ ၵႂႃႇဢုပ်ႇၵုမ်ၵၼ်ၶိုၼ်းၼၼ်ႉၼႃႇ။ ပေႃးမွၵ်ႈၼႆႉၼႆတႄႉ ႁဝ်းၶႃႈၵေႃႈ ထတ်းသၢင်ႁူႉႁၼ်လႆႈယူႇၶႃႈ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်းၼႆႉတႄႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ ပေႃးတွၼ်ႈတႃႇတႆးတေႃႇတႆးတႄႉ မၼ်းတိုၼ်းယွမ်းၶႃႈၼႃႇ မၼ်းတိုၼ်းယွမ်း။ ပေႃးပိူၼ်ႈတႄႉ ငႄႈလွမ်လွမ် ၵႂႃႇႁႃဢုပ်ႇပိူၼ်ႈ မီးၵႃႈလႂ်ဢမ်ႇႁူႉ ၵႂႃႇယိပ်းမိုဝ်းၵၼ် ႁၵ်ႉၵၼ်ၼႃႇလူင်ၶႃႈၼႃႇ။ ႁဝ်းၶႃႈမႃးတူၺ်း ၶႅပ်းႁၢင်ႈမၼ်း ဢၼ်တီႈၶဝ်ထၢႆႇဝႆႉၼမ်ၼမ်ၼႆႉၶႃႈၼေႃႈ။ ၼႆႉၶႃႈ ယိပ်းမိုဝ်းၵၼ်လၢႆလၢႆၶႃႈၼႃႇ ၶဝ်ႁၵ်ႉၵၼ်ၼႃႇၼႃႇ။ ၼႆႉ ၸဝ်ႈဝုၼ်းဢွင်ႇၶႃႈၼေႃႈ ၸဝ်ႈဝုၼ်းဢွင်ႇ ၵႂႃႇယိပ်း ၽူႈၼမ်းၵူဝ်းၵၢင်ႉ ၼႆႉ တပႄးၵေႃႈ ႁမ်ႉပုင်ႇ ႁမ်ႉၸိုဝ်ႈၸႂ်ႈၼႃႇ ပုမ်ၶႆႈၶႆႈႁႂ်ႈၼႃႇ မႃးတူၺ်းသလႃႇႁဝ်းၼၼ်ႉၼႃႇ ဢၢႆႈသိူဝ်ႈၼႃႇ သိူဝ်ႈသီမူၼ်ႇမူၼ်ႇၼႆႉၼႃႇ ဢၢႆႈသိူဝ်ႈသီထဝ်းၼႃႇ သီၵၼ်ၽႆးၼႃႇ ၼႃႇ မႃးယိပ်းမိုဝ်းၵၼ်ႁႂ်ႈၼႃႇ တႄႉတႄႉၶႃႈ ပီႈၼွင်ႉၶႃႈ ႁၵ်ႉၵၼ်ၼႃႇ ၼႃႇ ယုမ်ႉတေႃႇၵၼ်ၼၼ်ႉ ပေႃးၼႆယိုဝ်းၵၼ်ႁေ ပေႃးၼႆယိပ်းမိုဝ်းၵၼ်ႁေၼႆ မၼ်းၼႆႉတႄႉ မႃႇရယၢတ်ႈလီၼႃႇၼႃႇ ဢဝ်မိုဝ်းၵႂၢတ်ႇပုမ်ၶႆႈဢၼ်ႁေ ႁႂ်ႈၼႆ တၢင်းမၢၵ်ႇၼပ်ႉဢၼ်ႁေၼႃႇ မီးမၢၵ်ႇၼပ်ႉဢၼ်ႁေၼႆႉ တီႈၶေႃႈမိုဝ်းၼႃႇ မီးမၢၵ်ႇၼပ်ႉဢၼ်ႁေ တီႈၶေႃႈမိုဝ်းၼၼ်ႉ မီးမၢၵ်ႇၼပ်ႉဢၼ်ႁေၶႃႈၼႃႇ မၼ်းၵူဝ်ပိူၼ်ႈလၵ်ႉယိုဝ်းၵွႆပႅတ်ႈ မၼ်းထၢင်ႇဝႃႈ မၢၵ်ႇၼပ်ႉၼႆႉ တေႁႄႉမၢၵ်ႇၵွင်ႈလႆႈၵေႃႈၶႃႈၼႃႇ ႁဵတ်းဢဝ်ႁိၵ်ႈဢဝ်ႁႃၼႆလႄႈ ပေႃးမီးမၢၵ်ႇၼပ်ႉတႄႉတႄႉၼႆ ပေႃးၵမ်သိၼ်ၵမ်ထမ်းတႄႉတႄႉ မၼ်းၵေႃႈဢမ်ႇပေႉၵိၼ်ၵူၼ်းမိူင်းလႃႇၼႃႇ တပ်ႉသိုၵ်းဝၢၼ်ႈႁႆးၼႆႉ ၼႃႇ ၶႃႈပီႈၼွင်ႉႁၵ်ႉၵၼ်ၼႃႇဝႃႈၼႃႇ ၼႃႇ မႃးတူၵ်းလူင်းလႆႈၸႂ်ဢီႈသင်ၵၼ်ၼမ်ႁူႉ ဢၵျွင်းယုၵ်ႉပၼ်ထၢၼ်ႇလိၼ်မိူင်းတႆးၼႆႉ ယုၵ်ႉပၼ်ၵူဝ်းၵၢင်ႉဢမ်ႇႁူႉ ႁဝ်းဢူၼ်းပၼ်သူယဝ်ႉၼႃႇ ၼႆႁိုဝ်ဢမ်ႇႁူႉၼႃႇ မၼ်းပဵၼ်ၸိူင်ႉၼႆဢႃႈ။ ပေႃးတုၵ်ႉတႃၶူဝ်းလၢႆးတႄႉ မႃးဢုပ်ႇၶူဝ်းလၢႆးၼႆႉ လၵ်ႉလၵ်ႉလွမ်လွမ်ႁႂ်ႈမႃးၼေႃႈ။ ၸဝ်ႈသိုၵ်းၸၢႆးသူၼႆႉ ၸမ်ႁတ်းသႂ်ႇၶူဝ်းသိုၵ်းလူးၼႃႇ။ မႃးလူးဢႃႈ သႂ်ႇၶူဝ်းၶဵဝ်သူမႃးလႄႈ ၶူဝ်းလၢႆးၵေႃႈ သႂ်ႇၶူဝ်းလၢႆးလႄႈ မႃးၼႂ်းႁွင်ႈမိူၼ်ၼႆလူးဢႃႈ။ ႁႂ်ႈတႃၽၢႆႇ ႁႂ်ႈမၼ်းပေႃးလၢႆးဢႃႈသဵင်ႈ တႃႁႂ်ႈၽၢႆႇ ႁႂ်ႈမၼ်းပေႃးၶဵဝ်ဢႃႈသဵင်ႈ ၼႆႁဵတ်းၼႄပိူၼ်ႈလူး ပေႃးႁၢႆႉၼႃႇ ပေႃးႁတ်းႁၢၼ် ၼႆ ပေႃးပိူၼ်ႈၼႆႉ ၵႂႃႇလွမ်လွမ် လၵ်ႉလၵ်ႉလွမ်လွမ် လၵ်ႉလၵ်ႉလွမ် ငႄႈလွမ်လွမ်ဢႃႈ ႁဝ်းၵႂႃႇၸူးပိူၼ်ႈၼၼ်ႉၼႃႇ။ ၵမ်းၼႆႉ တေမီးၶၢဝ်ႇယၢင်ႇထႅင်ႈ ပီႈၼွင်ႉၶဝ် ၶၢဝ်ႇၼႂ်းၵမ်ႇၽႃႇၵေႃႈ ႁၢဝ်ႈႁႅင်းၼႃႇ မိူဝ်ႈလဵဝ်ၼႆႉၼႃႇ။ ဢိတ်ႇသရေးလႄႈ ဢီႇရၢၼ်းၵေႃႈ ယိုဝ်းၵၼ် ပေႉၸႂ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ၵူၼ်းဢီႇရၢၼ်းၼႆႉ တၢႆၵႂႃႇတီႈ 600 ပၢႆၶႃႈၼႃႇ၊ 600 ပၢႆၵေႃႈ ႁိုဝ်ၶႃႈၵေႃႈ ဢမ်ႇတွင်းၶႃႈၼႃႇ။ ၵူၺ်းၵႃႈ ၽၢႆႇဢိတ်ႇသရေးၼႆႉ တၢႆၵႂႃႇတီႈ 24 ၵေႃႉၼႆၶႃႈၼေႃႈ။ ဢၼ်မၢတ်ႇၸဵပ်းၵေႃႈ မီးႁူဝ်ပၢၵ်ႇမိူၼ်ၵၼ်ၼႆၶႃႈ။ ၵွပ်ႈပိူဝ်ႈဝႃႈ မိူင်းဢိတ်ႇသရေး မၼ်းမီးဢၼ်ႁႄႉၵင်ႈ မၢၵ်ႇသူႇလူတ်ႇၶႃႈၼေႃႈ မၢၵ်ႇၼိဝ်ၾႆး မၢၵ်ႇလူင်းပျၢၼ်ႇ ဢၼ်တီႈဢီႇရၢၼ်ႇၶဝ်ပွႆႇမႃး ၶဝ်မီးဢၢႆႇတွၼ်ႇတူမ်း ဢၼ်ၼၼ်ႉၶႃႈၼႃႇ ဢၢႆႇတွၼ်ႇတူမ်း လႄႈ ၾႅတ်ႉထႃႇဢွတ်ႉ ဢၼ်ၼၼ်ႉၼႃႇ မၼ်းမီးလၢႆလၢႆမဵဝ်း သွင်သၢမ်မဵဝ်းယူႇၶႃႈ။ ဢၼ်တီႈမၢၵ်ႇဢၼ်ႁႄႉၵင်ႈတၢင်းၵၢင်ႁၢဝ်ၶဝ်လႆႈၼၼ်ႉၼႃႇ ပေႃးပိူၼ်ႈဢီႇရၢၼ်ႇၶဝ်ယိုဝ်းမႃး ပေႃးမႃးၽႅဝ်ၼိူဝ်ၼႃႈၼၢၼ်ႉၾႃႉၶွင်ဢိတ်ႇသရေးၼႃႇ ဢိတ်ႇသရေးဢဝ်ဢၢႆႇတွၼ်ႇတူမ်းၼႆႉ ယိုဝ်းၶိုၼ်ႈၵႂႃႇ ႁႂ်ႈၵႂႃႇလေႃႇသႂ်ႇၵၼ်ၼႆလႄႈ မၢၵ်ႇမၼ်းတႅၵ်ႇၵၼ်ၼိူဝ်ၵၢင်ႁၢဝ်ၼၼ်ႉၶႃႈၼႃႇ။ ႁဵတ်းၼႆ မၢၵ်ႇမၼ်းၼႆႉ မၼ်းပွႆႇမႃးၼိုင်ႈၵမ်းၼႆႉ မၼ်းပွႆႇၼမ်ၼႃႇၶႃႈလႄႈ ပွႆႇပဵၼ်ပၢၵ်ႇသွင်ပၢၵ်ႇၶႃႈၼႆ ဢၢႆႇတွၼ်ႇတူမ်းၼႆႉၵေႃႈ မၼ်းၵေႃႈဢမ်ႇႁပ်ႉမိုဝ်းလႆႈသဵင်ႈၶႃႈၼႃႇ။ မၢင်လုၵ်ႈၵေႃႈ လုတ်ႈတူၵ်းမႃး ႁႂ်ႈမႃးတူၵ်းသႂ်ႇမိူင်းထႄႇလဝိပ်ႉၶွင်ဢိတ်ႇသရေးၶဝ် ႁဵတ်းႁႂ်ႈၵူၼ်းၼႆႉလႆႈတၢႆၵႂႃႇ 24 ၵေႃႉလႄႈ လႆႈမၢတ်ႇၸဵပ်းၵႂႃႇ ပဵၼ်လၢႆပၢၵ်ႇၵေႃႉယူႇၼႆၶႃႈၼေႃႈ။ ၵမ်းၼႆႉသမ်ႉ ၽၢႆႇဢိတ်ႇသရေးၶဝ်သမ်ႉ ဢဝ်ၶိူင်ႈမိၼ်ၼႆႉ မိၼ်ၵႂႃႇတီႈ ၼိူဝ်ၼႃႈၼၢၼ်ႉၾႃႉၶွင်ဢီႇရၢၼ်ႇၶႃႈၼေႃႈ။ မၼ်းဝိၼ်ၶဝ်ႈၵႂႃႇၼႂ်းမိူင်းသီးရီးယႃး လုၵ်ႉမိူင်းသီးရီးယႃး ဝိၼ်ၶဝ်ႈၼႂ်းဢီႇရၢၼ်ႇ ၵႂႃႇယိုဝ်းပၼ်တီႈဢၼ်ႁူင်းႁဵတ်းၼိဝ်းၶလီးယႃးၶဝ်ဝႃႈ ဢီႈသင်ဝႃႈၼႆ ၸိူဝ်းၼႆႉၵေႃႈ ၵွႆၼမ်မိူၼ်ၵၼ်။ ၵူၼ်းၼႆႉၵေႃႈတၢႆ 600 ပၢႆလႄႈ ဢၼ်မၢတ်ႇၸဵပ်း 6000 ဢေႃႈ ၼပ်ႉႁူဝ်ႁဵင်မၼ်းၼႆၶႃႈၼႃႇ။ ၼႆႉၵေႃႈ မီးမႃး 6 ဝၼ်း 7 ဝၼ်း ပႃးမိူဝ်ႈၼႆႉၶႃႈၼေႃႈ။ ယိုဝ်း မိူဝ်ႈလဵဝ်ၼႆႉတႄႉၵေႃႈ တၢင်းၽၢႆႇမိူင်းဢီႇရၢၼ်ႇၶဝ်တႄႉၵေႃႈ ၶႂ်ႈယွမ်းဢူၼ်ႈဢွၼ်ႇမႃးလွႆးလွႆးၶႃႈၼေႃႈ။ ၶဝ်ႈႁႃမိူင်းၵႃႇတႃႇဝႃႈ မိူင်းသႃႇဢူႇတီႇဢႃႇရေႇပီးယႃး ၼႆၸိူဝ်းၼႆႉၶႃႈၼေႃႈ။ လၢႆလၢႆမိူင်းၶႃႈၼေႃႈ ၼႃႇ ႁႂ်ႈဢွၼ်ၵၼ်မႃးၸွႆႈဢုပ်ႇၸွႆႈလၢတ်ႈပၼ် ယႃႇႁႂ်ႈဢိတ်ႇသရေးၼႆႉ ယိုဝ်းၶဝ်ၼၼ်ႉၶႃႈၼႃႇ။ ၵူၺ်းၼႃႇ ဢိတ်ႇသရေးလႄႈတင်းဢမေႇရိၵၢၼ်ႇၼႆႉ လၢတ်ႈၵႂၢမ်းၶေႃႈလဵဝ်ၵူၺ်းၶႃႈၼေႃႈ ႁႂ်ႈဢီႇရၢၼ်ႇၼႆႉ ယႃႇပေႁဵတ်းၼိဝ်းၶလီးယႃးၼႆၶႃႈၼေႃႈ။ ယႃႇပေႁဵတ်းၼိဝ်းၶလီးယႃး ပေႃးႁဵတ်းၼိဝ်းၶလီးယႃးၼႆ ၶဝ်တေယိုဝ်းၼႆၶႃႈၼေႃႈ။ ၵူၺ်းၵႃႈ ဢၼ်တႃႇတေၽွမ်ႉၸွႆႈဢီႇရၢၼ်ႇၵေႃႈ သမ်ႉမီးသွင်မိူင်းၼႆၶႃႈ မိူင်းၵဝ်းလီၼိူဝ်လႄႈတင်းမိူင်းပႃႇၵိတ်ႉသတၢၼ်ႇၼႆၶႃႈၼေႃႈ။ ပႃႇၵိတ်ႉသတၢၼ်ႇၼႆႉ မၼ်းၵေႃႈမီးယူႇတီႈ ဢီႈသင်ၶႃႈၵေႃႈ မၢၵ်ႇၼိဝ်းၶလီးယႃးၼႆႉ မီးယူႇ 70 လုၵ်ႈၶႃႈ။ မိူင်းဢိၼ်းတီးယႃးၼႆႉ မီးယူႇ 71 လုၵ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ၶဝ်ၵေႃႈမီးၼိဝ်းၶလီးယႃးၶႃႈၼေႃႈ။ ပိူၼ်ႈၵေႃႈၵူဝ်ၶဝ် ပေႃးပွႆႇၵႂႃႇၼႆ ၵူၼ်းတၢႆဢၢၼ်ႇသႅၼ်မၼ်းၶႃႈၼေႃႈ။ ဢၼ်ၼႆႉ သင်ၸိူဝ်ႉဝႃႈ ဢီႇရၢၼ်ႇၶဝ် ယွၼ်းတၢင်းၸွႆႈထႅမ်မၢၵ်ႇၼိဝ်းၶလီးယႃး ပေႃးၼႆၸိုင် တၢင်းမိူင်းၼၼ်ႉ တေမႃးယိုဝ်းၸွႆႈၼႆၶႃႈၼေႃႈ။ ၼႆႉၵေႃႈ တေပဵၼ်ႁိုဝ်ပဵၼ်ႁႃ ႁဝ်းၶႃႈၵေႃႈ ပႆႇၸၢင်ႈႁူႉလႆႈၶႃႈၼေႃႈ။ ၸမ်မႃးသိုၵ်းၵမ်ႇၽႃႇ ပွၵ်ႈၵမ်းသၢမ်မႃးလွႆးလွႆးဢေႃႈၶႃႈၼေႃႈ။